ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 4 လိူၼ်ဢေႇပရႄႇ ပီ 2025 လိူၼ် 5 ၶိုၼ်ႈမႃး ဝႃႈလႆႈယူႇ 7 ၶမ်ႈ။ ၼႂ်းၵၢင်ၼႂ်ၸဝ်ႉ ၶၢဝ်းယၢမ်း ၼင်ႈတြႃး 4 မူင်း တေႃႇထိုင် 6 မူင်း ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် တီႈဢိူင်ႇၵၢတ်ႇၵူႇ ၸႄႈဝဵင်းၸလူင်ၸီႇ တွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ဢၼ်ၼႆႉၵေႃႈ ႁဝ်းတေလႆႈ မႃးၽိုၵ်း ၸၢင်ႈတိုဝ်းၵမ် ယဝ်ႉၵေႃႈ တေလႆႈမႃးသပ်းလႅင်း ၼႂ်းလၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း၊ ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ဢေႇဝိၶဵင်ႇ ဢေႇဝိယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈသႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း တူၺ်းၸႂ်ၶဝ်ႈဢွၵ်ႇဢွၼ်တၢင်း၊ တူၺ်းၸႂ်ၶဝ်ႈယၢဝ်းယၢဝ်း တူၺ်းၸႂ်ဢွၵ်ႇယၢဝ်းယၢဝ်း တူၺ်းၸႂ်ၶဝ်ႈလိုၵ်ႉလိုၵ်ႉ တူၺ်းၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈႁၼ်သၽေႃး တီႈမၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉၼႆ ဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉ ဢမ်ႇဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းတီႈဝႃႈ တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်ၼႆ တီႈဢၼ်ႁဝ်းတေၵႂႃႇၸီႉသင်ႇ ဢုပ်ႉပိူင်ႇၽွင်းငမ်းမၼ်းလႆႈ။ တွင်ႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ႁဝ်းယင်းဢုပ်ႉပိူင်ႇလႆႈ။ ၸွင်ႇဝႃႈ ဢၶိင်ႇၶႃႈ ၶၢဝ်းယၢမ်းပူၼ်ႉမႃး ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉၵေႃႈ ဢမ်ႇမီးဢၼ်လႂ် တီႈဢၼ်ႁဝ်းတေၵႂႃႇႁႄႉႁပ်ႉတပ်ႉ ဢိုတ်းမၼ်းလႆႈ။ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃးၼႆႉ တင်းထဝ်ႈတင်းၵႄႇၼႆႉၵေႃႈ ၼမ်မႃးၸွမ်း၊ တၢင်းပဵၼ်ၵေႃႈ ၼမ်မႃးၸွမ်း၊ ယဝ်ႉၵေႃႈ ၸမ်တၢႆမႃးလွႆးလွႆးၼႆႉ။ ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းတီႈဝႃႈ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း၊ မၼ်းယူႇထႃႇဝရ မၼ်ႈၵိုမ်းလႆႈ၊ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၵတ်ႉၵႃႈတေလႆႈၵႂႃႇ၊ ဢမ်ႇၶႂ်ႈၵႂႃႇ ၵတ်ႉၵႃႈတေလႆႈၵႂႃႇ။ ၵွပ်ႈပိူဝ်ႈၼၼ် ၵႃႈၸူဝ်ႈဢၼ်ႁဝ်း ယင်းတိုၵ်ႉမီးလူမ်းထူၺ်ႈၸႂ် ၶဝ်ႈဢွၵ်ႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇႁဵတ်းၵၢၼ်ဢၼ်တီႈမၼ်း ပဵၼ်ၵၢၼ်လီၵၢၼ်မျၢတ်ႈ ၵၢၼ်တီႈဢၼ်မၼ်းၸၢင်ႈဢွၼ်ႁဝ်းထိုင်ၸိၵ်းထိုင်ၸွမ် ၵၢၼ်မၼ်းၸၢင်ႈႁဵတ်းႁႂ်ႈႁဝ်းပိၵ်ႉဢပႄႇသီႇၽုမ်ႇမိလႆႈၼၼ်ႉ ၼႆႉပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈတင်းသဵင်ႈ။ ၵူၼ်းႁဝ်းၼႆႉ မၼ်းလူဝ်ႇလႆႈမီးၼႃႇ လွင်ႈတၢင်းယိူင်းဢၢၼ်း ဢမ်ႇၸႂ်ႈဝႃႈသူးတွင်း ယွၼ်းဢဝ်သိုဝ်ႉဢဝ် ဢမ်ႇၸႂ်ႈ။ တေလႆႈယၢင်ႈၸွမ်း ႁဵတ်းၸွမ်း ၸၢင်ႈတိုဝ်းၵမ်ၸွမ်း မၼ်းၸင်ႇတေႁွတ်ႈၸွတ်ႇထိုင်လႆႈ။ လႄႈၵွပ်ႈပိူဝ်ႈၼၼ်ၼႆ ၵၢၼ်ႁဝ်းတေၸၢင်ႈတိုဝ်းၵမ်ၸွမ်းၼၼ်ႉၼႆႉ သမ်ႉတေဢဝ်သင်ႁဵတ်းၼႆႉ တေဢဝ်တူဝ်ႁဝ်းႁဵတ်းတိုၼ်းမၼ်း။ ပေႃးဢဝ်တူဝ်ႁဝ်းႁဵတ်းတိုၼ်းမၼ်းယဝ်ႉၼႆၵေႃႈ တေလႆႈပဵၼ်တူဝ်ထူပ်း တူဝ်ၺႃးၵမ်းလဵဝ်ဝႃႈ ၸွင်ႇႁဝ်းတေႁတ်းၸုၼ်ႉႁတ်းၽႃႈဝၢင်းလႆႈတႄႉႁႃႉၼႆ ပေႃးမၼ်းပဵၼ်မႃးၼႆ ပေႃးမၼ်းၸမ်မႃးၼႆ ပေႃးမၼ်းထူပ်းမႃးၼႆ ၵွပ်ႈပိူဝ်ႈၼၼ် ႁဝ်းၵေႃႈတေလႆႈၽိုၵ်းဝႆႉဢႃႈ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇၼၼ်ႉ ၵမ်ႈၼမ်ၵူႈပွၵ်ႈၼၼ်ႉ ႁဝ်းၵူဝ်မၼ်း ႁဝ်းပၢႆႈမၼ်း ႁဝ်းၵၢၼ်ႉမၼ်း ႁဝ်းဢမ်ႇႁူႉလွင်ႈမၼ်းၼၼ်ႉၼႃႇ။ ဢၼ်ၼႆႉ ႁဝ်းသမ်ႉမႃးၽိုၵ်းယူႇၵႂႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ တီႈၵႄႇမၼ်းၼႆႉ မၼ်းပဵၼ်ႁိုဝ်မႃးၵေႃႈယဝ်ႉယႃႇ ယွမ်းႁပ်ႉ ဢမ်ႇယွမ်းႁပ်ႉၼႆၵေႃႈ ဢၼ်လမ်ႇလွင်ႈမၼ်းၼၼ်ႉ ပေႃးႁဝ်းဢမ်ႇၽိုၼ်ႉၼိုင်ၵေႃႈယဝ်ႉ မဵဝ်းၸႂ်မႃးၼႆႉ မၢင်ပွၵ်ႈၵေႃႈ ႁပ်ႉလႆႈ ဢမ်ႇႁပ်ႉလႆႈ၊ ဢၼ်ႁပ်ႉလႆႈပႆၼမ်ဢႃႈ၊ ဢၼ်ပဵၼ်ဢၼတ်ႉတၼႆႉ ပႆၼမ်ဢႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ ၶိူဝ်းမၼ်းလႆၵေႃႈ ယႃႇပေႁႂ်ႈၸိူၵ်ႈမၼ်းၶၢတ်ႇၵေႃႈယဝ်ႉ။ ၼႆႉ ယႃႇပေၵိုင်ႉၵၢင်ႉတၢၼ်ႈၵမ်းလဵဝ်၊ ယႃႇပေၵိုင်ႉၵၢင်ႉၵူဝ်ၵမ်းလဵဝ်၊ ယႃႇပေၵိုင်ႉၵၢင်ႉၶၢၼ်ႉၵမ်းလဵဝ်။ ၵွပ်ႈပိူဝ်ႈ ၶၢဝ်းတၢင်းတီႈဢၼ်ႁဝ်းသိုပ်ႇၵႂႃႇတၢင်းၼႃႈၼၼ်ႉ မၼ်းယင်းတိုၵ်ႉမီးၵႆယူႇ။ ၼႆႉ တေဝႃႈၵႆႁႃႉၼႆၵေႃႈ 2 ၸူဝ်ႈမူင်းၵူၺ်းၼင်ႇၵဝ်ႇ။ ပေႃးတေၼင်ႈၵႂႃႇၵေႃႈ လုၵ်ႉဢဝ်တီႈ ပေႃးပဵၼ်ၶၢဝ်းတၢင်း ဢၼ်ႁဝ်းသိုပ်ႇၶၢဝ်းတၢင်း ဢၼ်လုၵ်ႉဢဝ်တီႈၼႆႈၵႂႃႇႁႆးဝူဝ်းၼႆႉ လုၵ်ႉဢဝ်တီႈၼႆႈၵႂႃႇ မိူင်းပွၼ်ၼႆႉ ၸိူင်ႉၼႆ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၵေႃႈၵႂႃႇပဵၼ်ၶၼ်ႈပဵၼ်တွၼ် ၵႂႃႇပဵၼ်မိူင်းပဵၼ်မိူင်းၵႂႃႇ။ ဢၼ်ၼႆႉ ဢဝ်တူဝ်ႁဝ်းပဵၼ်တိုၼ်း။ ပေႃးမၼ်းပဵၼ်မႃးၼၼ်ႉ ၸွင်ႇႁဝ်းတေဝၢင်းလႆႈတႄႉ ၸွင်ႇမၼ်းတေပဵၼ်ဢၼတ်ႉတလႆႈတႄႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းထတ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ တေလႆႈၽိုၵ်းဝႆႉၼၼ်ႉၼႃႇ။ ႁဝ်းယၢမ်ႈၽိုၵ်းၼမ်ၵႃႈႁိုဝ် ႁဝ်းယိူၼ်ႉလႆႈၼမ်ၵႃႈႁိုဝ် ႁဝ်းၶၢမ်ႇလႆႈၼမ်ၵႃႈႁိုဝ်ၵေႃႈ မၼ်းတေပဵၼ်ၽွၼ်းလီတႃႇႁဝ်းၵႃႈၼၼ်ႉ။ ၽိုၵ်းဝႆႉပုၼ်ႈတႃႇ ႁဵတ်းၵၢၼ်ဝႆႉပုၼ်ႈတႃႇ ႁဝ်းတေဢမ်ႇမီးၵၢၼ်ထႅင်ႈၼၼ်ႉ ဢၼ်ၼႆႉပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈ။ ၵၢၼ်ၼႂ်းလေႃးၵၼႆႉ ႁဵတ်းၵၢၼ်မိူဝ်ႈလႂ်ၵေႃႈ မၼ်းဢမ်ႇယဝ်ႉဢီႈပွၵ်ႈ။ ဢမ်ႇၸႂ်ႈဝႃႈ ၼႂ်းၽဝၸၢတ်ႈၼႆႉၵူၺ်း ထိုင်တီႈတၢႆၵႂႃႇ ၸၢတ်ႈတၢင်းၼႃႈၵေႃႈ သမ်ႉတေလႆႈၵႂႃႇႁဵတ်းၵၢၼ်ထႅင်ႈဢႃႈ။ ၵၢၼ်ၼႆႉ ဢမ်ႇမီးမိူဝ်ႈယဝ်ႉဢီႈပွၵ်ႈ။ ၵၢၼ်ၼၼ်ႉ မၼ်းပေႃးယဝ်ႉတူဝ်ႈလီငၢမ်းၵႂႃႇၼၼ်ႉ မၼ်းပဵၼ်ၵၢၼ်ဝိပသ်သၼႃႇ ၸင်ႇဢွၼ်ႁဝ်းယဝ်ႉတူဝ်ႈလီငၢမ်း ၸင်ႇဢွၼ်ႁဝ်းႁဵတ်းၵၢၼ်သုတ်းတူဝ်ႈၵႂႃႇ ပိူၼ်ႈၸင်ႇလႆႈႁွင်ႉဝႃႈ ၼႂ်းပႃႇလိႁွင်ႉဝႃႈ ၽႃႇဝၼႃႇၵိတ်ႉၸ တသၼၵိတ်ႉၸ ပႁႃႇၼၵိတ်ႉၸ သသိၵရၼၵိတ်ႉၸၼႆႉ ၵၢၼ်ၼင်ႈလပ်းတႃၽႃႇဝၼႃႇႁႃ ပေႃးႁႃယဝ်ႉၼႆ ႁွင်ႉၽႃႇဝၼႃႇၵိတ်ႉၸ တသၼၵိတ်ႉၸ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ပႁႃႇၼၵိတ်ႉၸ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶယဝ်ႉၵေႃႈ တတ်းပႅတ်ႈ ႁွင်ႉပႁႃႇၼၵိတ်ႉၸ။ ပေႃးတတ်းၶၢတ်ႇပႅတ်ႈယဝ်ႉၼႆၵေႃႈ ပဵၼ်သသိၵရၼၵိတ်ႉၸ။ ၵၢၼ်ယဝ်ႉတူဝ်ႈလီငၢမ်းၵႂႃႇယဝ်ႉ ႁွတ်ႈၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ႁွင်ႉဝႃႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉပဵၼ်ၼိတ်ႉၸ သၼ်ႇတိ သုၶ ဢမတထၢတ်ႈ။ ပေႃးပဵၼ်ၼၼ်ၼႆ ပေႃးႁဝ်းယင်းပႆႇႁွတ်ႈၸွတ်ႇထိုင် ထမ်ႇမတႃႇၶွင်လုၵ်ႈလေႃးၵ ထမ်ႇမတႃႇၶွင်ရုပ်ႈၼၢမ်ႇၶၼ်ႇထႃႇ ထမ်ႇမတႃႇၶွင်တူဝ်လႄႈၸႂ်ၼႆႉၼႆ မၼ်းတိုၼ်းမၼ်ႈၵိုမ်းယူႇယဝ်ႉ။ ဢေႃႈ ၼႃႇမရူႇပင် ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင် တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင် ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၼႃႇမရူႇပင် ဢၼိၸ်ႉၸင်ႇ တူဝ်လႄႈၸႂ် ၸႂ်လႄႈတူဝ်ၼႆႉ မၼ်းမၼ်ႈၵိုမ်း။ ၶယထေႇၼ ယွၼ်ႉဝႃႈမၼ်းမၼ်ႈၵိုမ်းၼႆႉ မၼ်းၸင်ႇလႆႈပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇၼႆႉ တီႈဢၼ်မၼ်ႈၵိုမ်းၼႆႉမီး ပဵၼ်တီႈလႂ် ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင် တုၵ်ႉၶင်ႇ ၶယထေႇၼ ၵွပ်ႈပိူဝ်ႈတူဝ်လႄႈၸႂ်ၼႆႉ မၼ်းမၼ်ႈၵိုမ်းၼႆႉ ၸင်ႇတေပဵၼ်တုၵ်ႉၶ။ ဢမ်ႇမီးတုၵ်ႉၶဢၼ်လႂ် တေမႃးတႅၵ်ႈၼိူင်းလႆႈ။ သုၶင်ႇ ဝတ ၼိပ်ႉပႃႇၼင်ႇၼႆႉ ပေႃးမီးတုၵ်ႉၶၼႆၵေႃႈ သုၶၼႆႉမီး ပဵၼ်တီႈလႂ် ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင် ဢၼတ်ႉတႃႇၼႆႉ တူဝ်လႄႈၸႂ်ၼႆႉ ယွၼ်ႉဝႃႈဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ၶၢၼ်ၸႂ် ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢသႃႇရၵထေႇၼ ဢသႃႇ ပွင်ႇဝႃႈ ဢမ်ႇမီးလွၼ်ႉမီးၵႅၼ်ႇ။ ပေႃးမိူၼ်ၼင်ႇဝူၵ်ႇမႆႉ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉ ပေႃးလွၵ်ႈဢွၵ်ႇၵေႃႈ ဢမ်ႇမီးလွၼ်ႉမၼ်း။ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉမီး ပဵၼ်တီႈလႂ် ပဵၼ်ၼိပ်ႉပၢၼ်ႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ပေႃးႁဝ်းၸွတ်ႇထိုင်တီႈၼိပ်ႉပၢၼ်ႇၼၼ်ႉၼႆၵေႃႈ လႆႈထိုင်သၼ်ႇတိ သုၶ ဢမတထၢတ်ႈယဝ်ႉၼႆႉ။ ၵူၺ်းၵႃႈ ၵႃႈၸူဝ်ႈ ယင်းပႆႇႁွတ်ႈပႆႇၸွတ်ႇပႆႇထိုင်လိူဝ်ၼၼ်ႉၼႆၵေႃႈ ပေႃးၶႂ်ႈလႆႈၼိၸ်ႉၸၼႆၵေႃႈ လူဝ်ႇႁူႉၸၵ်းဢၼိၸ်ႉၸၼႆႉ၊ ပေႃးၶႂ်ႈလႆႈသုၶၼႆၵေႃႈ တေလႆႈႁူႉၸၵ်းတုၵ်ႉၶ။ ပေႃးဝႃႈၶႂ်ႈလႆႈဢမတထၢတ်ႈၼႆၵေႃႈ တေလႆႈႁူႉၸၵ်းဢၼတ်ႉတ။ ပေႃးဢၼတ်ႉတၼႆႉ ပဵၼ်ဢလႆႈဢမတထၢတ်ႈ။ ၵူၺ်းၵႃႈ ပေႃးႁၼ်ဢၼိၸ်ႉၸၼႆ မၼ်းဢမ်ႇႁၼ်တုၵ်ႉၶ ဢမ်ႇႁၼ်ဢၼတ်ႉတ။ ပေႃးႁၼ်တုၵ်ႉၶ မၼ်းဢမ်ႇႁၼ်ဢၼတ်ႉတ ၵူၺ်းၵႃႈႁၼ်ဢၼိၸ်ႉၸ။ ၵူၺ်းၵႃႈ ပေႃးႁၼ်ဢၼတ်ႉတၼႆ တုၵ်ႉၶၵေႃႈႁၼ် ဢၼိၸ်ႉၸၵေႃႈႁၼ်။ ၸင်ႇဝႃႈ လၢႆးဢၼ်ႁဝ်းႁဵတ်းၼႆႉ ဢဝ်ဢၼတ်ႉတဢွၼ်ႁူဝ်ၵမ်းလဵဝ်။ တိုၼ်းတုၵ်ႉၶလႄႈ တိုၼ်းဢၼိၸ်ႉၸၼႆႉ မၼ်းတိုၼ်းႁဵတ်းၵၢၼ်ယူႇသေႇသေႇ။ တူၺ်းၵေႃႈ မၼ်းတိုၼ်းမႃးဢဝ်တိၵ်းတိၵ်းၼၼ်ႉၼႃႇ။ မၼ်းၶၢမ်ႈၵႂႃႇယူႇတီႈဢၼတ်ႉတယဝ်ႉၼႆၵေႃႈ လွင်ႈတၢင်းဢၼိၸ်ႉၸလႄႈတုၵ်ႉၶ မၼ်းႁၼ်လႆႈလီလီငၢမ်းငၢမ်း။ ၼႆႉ ၸွၵ်ႈၵွပ်ႈပိူဝ်ႈၼၼ်ၼႆႉ ပေႃးႁၼ်ဢၼတ်ႉတၼႆႉၼႆႉ မၼ်းတေတတ်းပႅတ်ႈဢတ်ႉတ။ ပေႃးတတ်းပႅတ်ႈဢတ်ႉတယဝ်ႉၼႆၵေႃႈ မၼ်း ပိူၼ်ႈႁွင်ႉဝႃႈ မၼ်းတတ်းပႅတ်ႈႁူဝ်ႁႃၵိလေႇသႃႇ ဢွၼ်တၢင်းဢႃႈ။ ပေႃးႁၼ်တုၵ်ႉၶၼႆႉ မၼ်းတေၽႃႇဝၢင်းပႅတ်ႈသၵ်ႉၵႃႇယတိတ်ႉထိၼၼ်ႉၼႃႇ၊ ၽႃႇဝၢင်းၵူၺ်းၼင်ႇၵဝ်ႇ ဢမ်ႇတတ်းလႆႈ။ ပေႃးမၼ်းႁၼ်ဢၼိၸ်ႉၸၼႆႉ မၼ်းတေၽႃႇဝၢင်းလႆႈ မိတ်ႉသႃႇတိတ်ႉထိၼၼ်ႉၼႃႇ။ တၢင်းဢၼ်ႁဝ်းႁၼ်ၽိတ်းဝႃႈ တူဝ်ႁဝ်းၼႆႉ မၼ်ႈၵိုမ်းမိူဝ်ႈဢၼ်ဝႃႈၼႆႉ ပေႃးမၼ်းၵႆႉႁၼ်သၽႃႇဝပဵၼ်လူႉယူႇၼႆႉ ဢေႃႈ တီႈတႄႉ မၼ်ႈၵိုမ်းမိူဝ်ႈၼႆႉ တုၵ်ႉၶၼႆႉၵေႃႈ ပေႃးႁဝ်းတူၺ်းၵႂႃႇၵေႃႈ ႁၢႆယူႇၼင်ႇၵဝ်ႇလူးၼႆႉ ဢၼ်ၸဵပ်းဢၼ်ၵူၼ်ႉၶိုၼ်ႈၼႆႉ မၼ်းတေတႄႉဝႃႈ ဢေႃႈ ဢီႈသင်ၵေႃႈ မၼ်ႈၵိုမ်းတႄႉ။ ၵူၺ်းၵႃႈ မၼ်းတေတတ်းလႆႈ ဢမ်ႇပႆႇတတ်းလႆႈ မၼ်းႁၼ်လႆႈၸိူင်ႉၼၼ်ၼႆႉ။ ပေႃးႁၼ်ဢၼိၸ်ႉၸပိူင်လဵဝ်ၵေႃႈ ပေႃးတေဢဝ်ၼႂ်းသင်ႇ ၼႂ်းၶၼ်ႇ ၶၼ်ႇထႃႇတင်းႁႃႈဝႃႈတႄႉ မၼ်းယင်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇယူႇ၊ ပေႃးယင်းတိုၵ်ႉမီးပဵၼ်ပဵၼ်လူႉလူႉၵေႃႈ ၼႆႉ ပေႃးၵႆႉႁၼ်တုၵ်ႉၶၼမ်ၼမ်ၼႆႉ မၼ်းတေဢိမ်ႇ၊ မၼ်းပဵၼ်ၽယၺၢၼ်ႇ၊ မၼ်းတေမေႃၽၢႆႇၽႃႇဝၢင်းလႆႈ သၵ်ႉၵႃႇယတိတ်ႉထိ။ ဢၼ်တီႈမၼ်းယုမ်ႇဝႃႈ ထမ်းမီး ထမ်း ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ဝႃႈၸိူင်ႉၼၼ် သၵ်ႉၵႃႇယတိတ်ႉထိ မၼ်းတေၽႃႇဝၢင်းလႆႈ။ ၵူၺ်းၵႃႈ မၼ်းတတ်းလႆႈတႄႉ။ ပေႃးမိူဝ်ႈလႂ် မၼ်းႁွတ်ႈၸွတ်ႇထိုင် ဢမ်ႇႁူႉပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉ မၼ်းၸၢင်ႈတတ်းလႆႈ။ မၼ်းတေတႄႉ ႁၼ် ၵူၺ်းၵႃႈ မၼ်းမေႃပိူင်ႈဝၢႆးမႃးၼႆႉ ပေႃးမၼ်းၶၢတ်ႇၵေႃႈ မၼ်းပဵၼ်သမ်ႇမႃႇတိတ်ႉထိသေတႃႉၼႆၵေႃႈ ပေႃးဢမ်ႇမီးသမ်ႇမႃႇသင်ႇၵပ်ႉပ ႁဵတ်းၵၢၼ်ၸွမ်းၼႆၵေႃႈ မၼ်းၸၢင်ႈပုတ်းၶၢတ်ႇလႆႈ။ ႁိုင်ပဵၼ်ႁိုင်မႃးၼႆၵေႃႈ သမ်ႉပွၵ်ႈၶိုၼ်းပဵၼ်မိတ်ႉသႃႇတိတ်ႉထိၶိုၼ်းၼႃႇ။ မၼ်းဢမ်ႇၸႂ်ႈပဵၼ်မိတ်ႉသႃႇတိတ်ႉထိ တီႈဢၼ်မၼ်းႁွတ်ႈၸွတ်ႇထိုင်ၵႂႃႇတီႈၾင်ႇဢဝ်။ ပေႃးမၼ်းႁွတ်ႈၸွတ်ႇထိုင်ၵႂႃႇတီႈၾင်ႇဢဝ်ၼႆ ပိူၼ်ႈတေႁွင်ႉဝႃႈ ပဵၼ်သမ်ႇမႃႇတိတ်ႉထိဢၼ်တႄႉ။ လၢႆးၵၢၼ်ၵျၢင်ႉတိုဝ်းဢၼ်ႁဵတ်းၼၼ်ႉၼႆႉ သမ်ႇမႃႇသင်ႇၵပ်ႉပၼႆႉ ပဵၼ်ၵေႃႉၸီႉၼႄသဵၼ်ႈတၢင်းၼႃႇ၊ သမ်ႇမႃႇတိတ်ႉထိၼႆႉ ပဵၼ်ၵေႃႉဢၼ်လူဝ်ႇႁၼ်ၼႃႇ။ ပေႃးဝႃႈႁွတ်ႈၸွတ်ႇထိုင်သဵၼ်ႈတၢင်းယဝ်ႉၼႆ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉၼႆႉ မၼ်းတေၵိုတ်းပႅတ်ႈ။ ပေႃးဝႃႈၵိုတ်းပႅတ်ႈယဝ်ႉၼႆ လွင်ႈတၢင်းႁၼ်ၼႆႉ မၼ်းၸင်ႇတေၵိူတ်ႇၶိုၼ်ႈဝႃႈ ဢၼ်ႁၼ်တႄႉ၊ မၼ်းၸင်ႇတေႁၼ်ၸႅင်ႈၸႅင်ႈလႅင်းလႅင်းလီလီ။ လွင်ႈဢၼ်ၵႂႃႇႁၼ်တႄႉတႄႉၼႆႉ မၼ်းပဵၼ်သမ်ႇမႃႇတိတ်ႉထိ။ လွင်ႈဢၼ်ႁဵတ်းၵၢၼ်ၼႆႉ မၼ်းပဵၼ်သမ်ႇမႃႇသင်ႇၵပ်ႉပ။ လွင်ႈဢၼ်ၽိုၵ်းတႃႇတေႁႂ်ႈမီးလွင်ႈတၢင်းႁၼ်ၼၼ်ႉၼႆၵေႃႈ ပဵၼ်သမ်ႇမႃႇတိတ်ႉထိၼင်ႇၵဝ်ႇ။ ၵူၺ်းၵႃႈ မၼ်းပႆႇပဵၼ်သမ်ႇမႃႇတိတ်ႉထိ တီႈပဵၼ်ပိူဝ်ႇသဵၼ်ႇ တီႈ 100% တိူဝ်ႉ။ ပေႃးမၼ်းႁွတ်ႈၸွတ်ႇထိုင်ၵႂႃႇယဝ်ႉ မၼ်းၸင်ႇတေပဵၼ်လႆႈ 100%။ မၼ်းတိုၵ်ႉယွမ်းမူတ်းတိၵ်းတိၵ်းၵၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ လွင်ႈတၢင်းႁၼ် သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉၼႆႉ သွင်တူဝ်ၼႆႉ ႁဝ်းၵေႃႈတေလႆႈဢဝ်ဢၼ်ၼႆႉ ႁဵတ်းၵၢၼ်မၼ်းၵႂႃႇ။ ၵွပ်ႈပိူဝ်ႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ မၼ်းတိုၼ်းႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း။ လိုမ်းတူဝ်ၵႂႃႇၵမ်းၵေႃႈ ႁဵတ်းဢႃႇၵၢၼ်။ ၵၢၼ်ၵိလေႇသႃႇၼႆႉ မၼ်းတိုၼ်းမႃးၵူႈၸိူဝ်ႉၵူႈလွင်ႈ ၵူႈၽၢႆႇၵူႈပၢႆး။ ႁဝ်းဢမ်ႇတၼ်းမၼ်းလႆႈလႃးလႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းတေၵႂႃႇၸွမ်းလႄႇသွၵ်ႈႁႃမၼ်းၼႆႉ မၼ်းၼမ်ၼႃႇ။ မၼ်းလႆႈၵႃႈႁိူဝ်ႉလၢႆလၢႆဢႃႈ။ ၸင်ႇဝႃႈ ႁိုင်မႃးႁႃႁဝ်းၼႆႉ မၼ်းတေငၢႆႈၵႂႃႇ။ လွၵ်းလၢႆးတႃႇတေႁိုင်မၼ်းမႃးႁႃႁဝ်းၼၼ်ႉၼႆၵေႃႈ ၼင်ႈယူႇႁိုင်ႁိုင် ယႃႇပေၼိုင်ၼၼ်ႉၼႃႇ။ ၸဵဝ်းထိုင်ဢၼတ်ႉတၼႆႉ ပေႃးႁဝ်းၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ၊ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆၵေႃႈ မၼ်းတေမႃးႁႃႁဝ်း ဢမ်ႇလူဝ်ႇၵႂႃႇႁႃမၼ်း၊ မၼ်းတေၼီမႃးႁင်းၵူၺ်းဢႃႈ ၸႂ်ၼၼ်ႉ။ ပေႃးႁဝ်းၵုမ်ႇၵႂႃႇဝူၼ်ႉႁႃ ၸွမ်းၸွၵ်ႉၸွမ်းၸဵင်ႇ ႁႃၵႂႃႇၵူႈၽၢႆႇၵူႈပၢႆး ဢၼ်လႂ်ၵေႃႈလီဢဝ်ၵႂႃႇၼႆ မၼ်းလႆႈၵႃႈႁိုဝ် ႁဝ်းတေသုမ်းမၼ်း။ ပေႃးယူႇယူႇလႄႈ ႁဝ်းႁၢင်ႈႁႅၼ်းတူဝ် ႁၢင်ႈႁႅၼ်းတီႈယူႇတၼ်းသဝ်းဝႆႉလီ ပေႃးယူႇတူၺ်း ၼိုင်ႈတူင်ႉၽိုၼ်ႉၶၢႆႉဢမ်ႇယၢႆႈၼႆ မၼ်းတေၵွႆႈၵွႆႈမႃး ၵွႆႈၵွႆႈမႃး မၼ်းတေတိုတ်ႉၸၼ်မႃးၵူၺ်း ႁိူဝ်းမၼ်းလႆၵူၺ်းၵႃႈ ၸိူၵ်ႈမၼ်းဢမ်ႇၶၢတ်ႇ။ ပေႃးႁဝ်းၵႂႃႇၸွမ်းႁႃမၼ်းၼႆ ၸိူၵ်ႈမၼ်းၶၢတ်ႇလႆႈ။ ပေႃးထိုင်ၵႃႈၺႃးမၼ်းတႄႉၼႆ ထွႆဢမ်ႇတၼ်းဢႃႈ၊ ၵႃႈလႆႈတူၵ်းသုမ်းမၼ်းယူႇတိၵ်းတိၵ်းၼၼ်ႉ။ ပေႃးမၼ်းမႃးႁႃႁဝ်းၼႆၵေႃႈ မၼ်းတေထွႆဢမ်ႇတၼ်းဢႃႈ။ ပေႃးႁဝ်းဝၢင်းမၼ်းလႆႈၵေႃႈ ႁဝ်းလူဝ်ႇယူႇဢွင်ႈတီႈဢၼ်သၢင်ႇထုၵ်ႇလႄႈ တေႃႇသူႈၵပ်းမၼ်းႁႂ်ႈလႆႈဢႃႈ။ ၸင်ႇဝႃႈလွၵ်းလၢႆး တႃႇတေႁၢင်ႈႁႅၼ်းတူဝ် တႃႇတေႁၼ် ႁႂ်ႈမၼ်းၼိမ်လႆႈ တႃႇတေတိုတ်ႉမၼ်းမႃးႁႃႁဝ်းၼၼ်ႉ ၼင်ႇႁိုဝ်လႄႈ မၼ်းတေမႃးဝႆး ၼင်ႇႁိုဝ်မၼ်းတေႁၼ်ၵဝ်ၼၼ်ႉ ၼင်ႇႁိုဝ်မၼ်းတေႁၼ်ၸဵပ်းၵဝ်ၼႆႉ ၼင်ႇႁိုဝ်မၼ်းတေႁၼ်ဢတ်ႉတ ၵဝ်ဢၼ်ဝႃႈၼၼ်ႉ ဢတ်ႉတၼႂ်းၼႃႇ ပိူၼ်ႈႁွင်ႉ။ မိူဝ်ႈမၼ်းပႆႇႁၼ်ဢတ်ႉတၼႂ်းၼႆႉ ဢတ်ႉတၼွၵ်ႈဢႃႈ မၼ်းၵဝ်းဢႃႈ။ ၼႆႉ ဢဝ်လွင်ႈပိူၼ်ႈ ဢဝ်လွင်ႈၶဝ် ဢဝ်လွင်ႈႁဝ်း မႃးဝူၼ်ႉ၊ ဢဝ်လွင်ႈၵဝ်ႇပူၼ်ႉမႃး မႃးဝူၼ်ႉ၊ ဢဝ်လွင်ႈမႂ်ႇ တီႈဢၼ်ယင်းပႆႇထိုင် ဢဝ်မႃးဝူၼ်ႉၸိူင်ႉၼႆ။ မၼ်းပဵၼ်ဢၼ်တူဝ်ဢတ်ႉတယႃႉၵဝ်းသဵင်ႈသဵင်ႈ၊ တူဝ်ၵိလေႇသႃႇၼႆႉ ယႃႉၵဝ်းသဵင်ႈသဵင်ႈ။ ၸင်ႇဝႃႈ ပေႃးႁဝ်းတိုတ်ႉမၼ်းမႃးယူႇတီႈၼႆႈၼႆႉ ဢတ်ႉတ လွင်ႈတၢင်းႁၼ်တၢင်းဝူၼ်ႉၼႆႉၵေႃႈ မၼ်းၵေႃႈမႃးၸွမ်းၼင်ႇၵဝ်ႇ။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးသႂ် မီးၸဵပ်း။ လွင်ႈတၢင်းဝူၼ်ႉၽိတ်းၼႆႉၵေႃႈ မႃးၸွမ်းဢႃႈ၊ ၼိုင်ပၼ် ၽိုၼ်ႉပၼ် ၶၢႆႉပၼ် ယၢႆႈပၼ် ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈၼႆႉ မၼ်းသေႃႇသူၼ်းၵူႈၸိူဝ်ႉၵူႈလွင်ႈ။ မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈၵွၼ်ႇလႄႈ ၵေႃႈႁဵတ်းလႄႈ၊ မိူဝ်ႈၽုၵ်ႈဢမ်ႇလႆႈၵေႃႈ မိူဝ်ႈႁိုဝ်းမိူဝ်ႈၼိုင်ႈၵွၼ်ႇလႄႈ၊ မိူဝ်ႈၽုၵ်ႈ မိူဝ်ႈႁိုဝ်းမိူဝ်ႈၼိုင်ႈဢမ်ႇလႆႈၼႆၵေႃႈ ဝူင်ႈမႃးၵွၼ်ႇ လိူၼ်မႃးၵွၼ်ႇ ပီမႃးၵွၼ်ႇ ၸၢတ်ႈတေမႃးၵွၼ်ႇလႄႈၼႆႉ ဢဝ်ၵႆၵႂႃႇတိၵ်းတိၵ်း။ မၼ်းပၼ်ႁႅင်းၼႃႇ ၵိလေႇသႃႇၼႆႉ ပၼ်ႁႅင်းႁႂ်ႈႁဝ်းယွၼ်ႇယၢၼ်းလွင်ႈတၢင်းၶတ်းၸႂ်၊ ပၼ်ႁႅင်းႁႂ်ႈႁဝ်းၵူဝ်၊ ပၼ်ႁႅင်းႁႂ်ႈႁဝ်းၵၢၼ်ႉ၊ ပၼ်ႁႅင်းႁႂ်ႈႁဝ်းၶၢၼ်ႉ၊ ပၼ်ႁႅင်းႁႂ်ႈႁဝ်းလိုမ်း။ ၼႆႉ ပေႃးၸွမ်းမၼ်းၵႂႃႇၵေႃႈ မၼ်းၵေႃႈႁဵတ်းၵၢၼ်မၼ်းလီလီ ၵိလေႇသႃႇၼႆႉ။ မၵ်ႉၵသဵတ်ႈၸႃႇၼၼ်ႉၼႆႁႃႉ ယႃႇပေၵူဝ်ၼႆၼႃႇ၊ ထႅင်ႈႁႅင်းဝႃႈ ယႃႇပေၵူဝ်၊ ယႃႇပေၵၢၼ်ႉမၼ်းၼႆႉ၊ ယႃႇပေၶၢၼ်ႉ ယႃႇပေလိုမ်းၼႆၼႃႇ။ ႁဵတ်းတိၵ်းတိၵ်းၼႆႉ ၼမ်ၵိူဝ်လီၶႃႈၼၼ်ႉ၊ ႁၼ်ၼမ်ၵိူဝ်လီၶႃႈၼၼ်ႉ၊ ဝူၼ်ႉၼမ်ၵိူဝ်လီၶႃႈၼၼ်ႉ၊ ၶဝ်ႈၸႂ်လႆႈၼမ်ၵိူဝ်လီၶႃႈၼၼ်ႉ။ ဢၼ်ၼႆႉမၼ်းပဵၼ်မၵ်ႉၵသဵတ်ႈၸႃႇ၊ မၼ်းသမ်ႉပၼ်ႁႅင်းဢၼ်ၼႆႉ ပၼ်ႁႅင်းႁႂ်ႈႁဝ်းမီးလွင်ႈတၢင်းၶတ်းၸႂ်။ ၸင်ႇဝႃႈမၼ်းမီးယူႇ ၼႂ်းပႅတ်ႇပိူင်ပႅတ်ႇဢၼ်ၼၼ်ႉ၊ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ တၢင်းလၢတ်ႈမၢၼ်ႇမႅၼ်ႈ၊ လွင်ႈဢၼ်ဢမ်ႇလီၼႆႉ ဢမ်ႇလီလၢတ်ႈ။ မၼ်းပၼ်ႁႅင်းလွင်ႈဢၼ်လၢတ်ႈလီ၊ မၼ်းသမ်ႉပၼ်ႁႅင်းလွင်ႈဢၼ်လၢတ်ႈလီၼၼ်ႉ။ ၵၢၼ်ဢမ်ႇလီႁဵတ်းၼႆႉ ယႃႇပေႁဵတ်းၼၼ်ႉ။ ၵၢၼ်ဢမ်ႇလီႁႃလဵင်ႉတွင်ႉၼႆႉ ယႃႇပေႁႃ။ ၵေႃႈလႆႈယူႇလူၺ်ႈ တၢင်းလၢတ်ႈလီ ၵၢၼ်ႁဵတ်းလီ ၵၢၼ်လဵင်ႉဢသၢၵ်ႈသၢႆၸႂ် ဢၼ်ၼိုင်ႈပဵၼ်သမ်ႇမႃႇ။ လွင်ႈတၢင်းၶတ်းၸႂ်ၼႆႉၵေႃႈ ႁႂ်ႈမၼ်းပဵၼ်သၢင်ႇထုၵ်ႇ၊ သတိၼႆႉၵေႃႈ ႁႂ်ႈပေႃးတိုၼ်ႇႁူႉတူဝ်ဝႆႉသေႇသေႇ၊ သမႃႇထိၼႆႉၵေႃႈ ႁႂ်ႈပေႃးတင်ႈမၼ်ႈဝႆႉ ယႃႇပေၵုမ်ႇၵႃႉ ယုၵ်ႉယၢႆႉၶၢႆႉၼိုင်ၽိုၼ်ႉၵႂႃႇတၢင်းလႂ်။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းသၢႆၵၢင် ပိၺ်ႇၺႃႇ သီႇလ သမႃႇထိ။ သီႇၼၼ်ႉ မၼ်းတေႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ်။ သမႃႇထိၼၼ်ႉ မၼ်းတေႁဵတ်းႁႂ်ႈႁဝ်း တူဝ်ၼိမ်ၸႂ်ၼိမ်။ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈႁဝ်း ၺၢၼ်ႇၵိူတ်ႇ။ ၸင်ႇဝႃႈ ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ႁႃသဵတ်ႈၸႃႇတြႃး တီႈမၼ်းၵိူတ်ႇၶိုၼ်ႈ တီႈမၼ်းမီးတႄႉပဵၼ်တႄႉ တီႈမၼ်းထူပ်းလႆႈတႄႉ ႁၼ်တႄႉ။ ၵွပ်ႈပိူဝ်ႈၼၼ် ႁဝ်းဝူၼ်ႉလွင်ႈတူဝ်ၼၼ်ႉၵေႃႈ တီႈဢၼ်ႁဝ်းလႆႈထူပ်းလႆႈၺႃးလႆႈႁၼ်ယူႇတႂ်ႈတႃၼႆႉ တေဝႃႈတၢင်းၼွၵ်ႈလႄႈတၢင်းၼႂ်းၼႆႉၵေႃႈ ဢမ်ႇမီးဢၼ်လႂ်တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇမၼ်းလႆႈတႄႉ။ ပေႃးဝႃႈတၢင်းၼွၵ်ႈၼႆႉၵေႃႈ ႁႂ်ႈမၼ်းၼုမ်ႇယူႇ ႁၢင်ႈလီႁၢင်ႈငၢမ်းယူႇသေႇသေႇၵေႃႈ ဢမ်ႇပဵၼ်လႆႈလူး။ ပူၼ်ႉပီပူၼ်ႉလိူၼ်မႃးၵေႃႈ ထဝ်ႈမႃးတိၵ်းတိၵ်းၵၼ်ၼႃႇ။ တႄႇဝႃႈ ဢသၢၵ်ႈၼႆႉ မၼ်းတေမိူၼ် 15 16 သေႇသေႇၵေႃႈ ဢမ်ႇမိူၼ်။ ပေႃးတေဢဝ်တႃၼႂ်းတူၺ်းၼႆၵေႃႈ ဢၼ်မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၼၼ်ႉ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇမၼ်းလႆႈ ယႃႇပေမၼ်းၵူၼ်ႈမၼ်းၶိုၼ်ႈ ယႃႇပေႁႂ်ႈ ပေႃးမၼ်းမီးၶႃတႄႉ ယႃႇပေမၼ်းၶိုၼ်ႈၶႃၼၼ်ႉ၊ ပေႃးမၼ်းမီးဢႅဝ်တႄႉ ယႃႇပေမၼ်းၶိုၼ်ႈဢႅဝ်ၼၼ်ႉ၊ ပေႃးမၼ်းမီးတွင်ႉတႄႉ ယႃႇပေမၼ်းၸဵပ်းတွင်ႉၼၼ်ႉ၊ ပေႃးမၼ်းမီးၸႂ်တႄႉ ၸႂ်ဢၼ်တီႈႁဝ်း ဝူၼ်ႉၶႂ်ႈလႆႈၶႂ်ႈပဵၼ်ႁႂ်ႈႁိုင်တဵမ်ထူၼ်ႈ မၼ်းပဵၼ်လႆႈ ဢၼ်ၼႆႉၸႂ်ႈလူး။ ဝႃႈတၢင်းၼွၵ်ႈလႄႈတၢင်းၼႂ်း ၼၼ်ႉၼႃႇ ပွင်ႇဝႃႈ မၼ်းၸႂ်ႈတူဝ်ၵဝ် ဢၼတ်ႉတ ၼႆႉ ဝူၼ်ႉလွင်ႈတူဝ် လွင်ႈၸႂ်ၼၼ်ႉၼၼ်ႉၵေႃႈ ႁဝ်းတေၵႂႃႇႁႄႉႁပ်ႉတပ်ႉဝႃႈ ယႃႇပေဝူၼ်ႉၼူၼ်းၼႆ ဢမ်ႇလႆႈ။ မၼ်းပဵၼ်ထုင်းၸၢမ်ႇထမ်ႇမတႃႇၶွင်မၼ်းဢႃႈ ၸႂ်ၼႆႉ။ ၵူၺ်းၵႃႈ ႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ၊ မၼ်းဝူၼ်ႉသင်ၵေႃႈ ႁႂ်ႈႁူႉႁၼ်တၼ်းမၼ်းၼႃႇ။ မိူဝ်ႈလဵဝ်ၼႆႉ မၼ်းတိုၵ်ႉဝူၼ်ႉလွင်ႈသင်၊ ဝူၼ်ႉတၢင်းလင်ႁႃႉ ဝူၼ်ႉတၢင်းၼႃႈႁႃႉ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆၵႃႈၼင်ႇၵဝ်ႇ၊ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ်ဢမ်ႇႁူႉ။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆ သမ်ႉမိူၼ်ၵူၼ်းတႃမွတ်ႇ။ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ မီးၶွပ်ႇမီးလႅၼ်ၼႆ ယွၼ်ႉပိူဝ်ႈသင်ဢေႃႈၼႆ ၸႂ်ပဵၼ်ၼၼ်ၼႆ။ ယွၼ်ႉဝႃႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ၸင်ႇလႆႈပဵၼ်ၼၼ်။ ဢမ်ႇဝႃႈတၢင်းၼွၵ်ႈတၢင်းၼႂ်းမိူၼ်ၵၼ်။ ဢၼ်ႁႂ်ႈႁဝ်းမိူၼ်ဢၸႂ်ႁဝ်းၼၼ်ႉ တင်ႈတႄႇႁဝ်းႁူႉၵႂၢမ်းၼႆႉ မီးဢၼ်လႂ်ၽွင်ႈ မၼ်းတိုၼ်းမိူၼ်ၸႂ်ႁဝ်းယူႇ ဢၼ်ၼႆႉၸႂ်ႈလွင်ႈ တီႈႁိုင်ပေႃးပဵင်းပေႃး ပဵင်းဢူၵ်းပဵင်းၸႂ်ဝႃႈၼႆ မၼ်းတိုၼ်းပဵၼ်လႆႈ။ မိူၼ်ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ဢဝ်ၼႂ်းၸႂ်ဝႃႈတႄႉ ၶႂ်ႈၵတ်းၵတ်းယဵၼ်ယဵၼ် ၶႂ်ႈမီးလွင်ႈတၢင်းၸဵပ်းတၢင်းပူတ်ႇတၢင်းမႆႈသင် ပေႃးဢမ်ႇပဵၼ်ၼၼ်ၼႆ ပေႃးႁဝ်းဢမ်ႇႁၼ်ၸိူင်ႉၼၼ်ၼႆၸိုင် ၵွပ်ႈပိူဝ်ႈဢၼ်မၼ်းမီးလွင်ႈတၢင်းပူတ်ႇတၢင်းၸဵပ်းတၢင်းမႆႈ ဢၼ်မၼ်းသၢမ်းသႃႇၼၼ်ႉ မၼ်းပဵၼ်ၽွၼ်းမၼ်းယဝ်ႉၼၼ်ႉ။ ဢၼ်ပေႃးၶႂ်ႈလႆႈၸိူင်ႉၼၼ် လႆႈလိူဝ်သေၼိပ်ႉပၢၼ်ႇၵူၺ်း။ ပေႃးၶႂ်ႈလႆႈၼႆၵေႃႈ တေလႆႈႁဵတ်းဢႃႈ။ ဢၼ်ၼၼ်ႉ ဢၼ်ပျေႃႇဢၼ်မူၼ်ႈသိူဝ်း ဢၼ်ပဵၼ်ၼိၸ်ႉၸ သၼ်ႇတိ သုၶ ၵူၼ်းႁဝ်းၼႆႉ မၼ်းၵေႃႈမုင်ႈမွင်းၶႂ်ႈပဵၼ်ၸိူင်ႉၼၼ် ၶႂ်ႈမၼ်ႈၵိုမ်းဢႃႈ ဢၼ်လီဢၼ်ငၢမ်း ဢၼ်ပျေႃႇဢၼ်မူၼ်ႈၼၼ်ႉ။ သုၶ ဢၼ်ဝႃႈၼႆႉ ၶႂ်ႈယူႇ ၶႂ်ႈၵႂႃႇတၢင်းလႂ် ဢီႈသင်ၵေႃႈ ၶႂ်ႈမိူၼ်ၸႂ်ႁဝ်း ပေႃးဢဝ်ဝႃႈ ပေႃးၶႂ်ႈလႆႈၸိူင်ႉၼၼ် မီးယူႇၼႆႉ ႁဝ်းႁေႃးမႃးမိူဝ်ႈၸဝ်ႉ ပဵၼ်ၼိပ်ႉပၢၼ်ႇၼႆႉ ပဵၼ်ယူႇၼၼ်ႉ ပဵၼ်ၽွၼ်းဢၵျူဝ်းသုၶ။ တေလႆႈႁဵတ်းသင် တေလႆႈႁဵတ်းၵၢၼ်ဢၼ်လႂ် တေလႆႈႁဵတ်းၵၢၼ် ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ တေလႆႈႁဵတ်းၵၢၼ်မၵ်ႉ ၵၢၼ်မၵ်ႉၵသဵတ်ႈၸႃႇ သမ်ႉတေလႆႈဢဝ်ၵွၵ်းဢွၵ်ႇ တူဝ်သမုတယသဵတ်ႈၸႃႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ ပေႃးဢဝ်ၼႆႉဢွၵ်ႇလႅဝ်းၵေႃႈ ဢၼ်ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၼၼ်ႉၵေႃႈ မၼ်းၵေႃႈႁၢႆၵႂႃႇ မၼ်းၵေႃႈၶၢမ်ႇလႆႈ မၼ်းၵေႃႈလူႉၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းႁၼ်ၽိတ်းၼႆႉ ႁၼ်ဝႃႈမီးတူဝ်မီးၸႂ် သမ်ႉဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၵွပ်ႈပိူဝ်ႈယုမ်ႇဝႃႈမၼ်းမီးလႄႈ တၢင်းႁၼ်မၢၼ်ႇမႅၼ်ႈၼႆႉ သမ်ႉဢမ်ႇမီး ဢမ်ႇမီးတႄႉ။ ပေႃးဢမ်ႇမီးတႄႉၵေႃႈ ပွႆႇဝၢင်းလႆႈတႄႉ။ ယဝ်ႉၵေႃႈ ဝူၼ်ႉတႅပ်းတတ်းသိၼ်ၸႂ်ဝႃႈ မၼ်းဢမ်ႇၸႂ်ႈၶွင်ၵဝ်လူး ပဵၼ်ႁိုဝ်ၵေႃႈယဝ်ႉ ၸႂ်တူဝ်ၵဝ်ၸႂ်ၵဝ် ပဵၼ်ဢၼတ်ႉတ။ ၵႃႈၼႂ်းသၢမ်မႃးၼႆႉ လွင်ႈဝေႇတၼႃႇၼၼ်ႉ မၢင်ပွၵ်ႈလီ မၢင်ပွၵ်ႈၸႃႉ မၢင်ပွၵ်ႈဢမ်ႇလီဢမ်ႇၸႃႉ။ သင်ဝႃႈပဵၼ်ၶွင်ႁဝ်းတႄႉၼႆၼႆႉ မၼ်းလူဝ်ႇလီဢၼ်လဵဝ်ၵူၺ်း လူဝ်ႇပျေႃႇမူၼ်ႈဢၼ်လဵဝ်ၵူၺ်း လူဝ်ႇၸူမ်းသိူဝ်း လူဝ်ႇယုမ်ႉၶူဝ်ဢၼ်လဵဝ်ၵူၺ်း။ လွင်ႈတၢင်းၶီၸႂ်မွင်ၸႂ် လွင်ႈတၢင်းဢမ်ႇပျေႃႇၸႂ်ၼၼ်ႉ ယႃႇပေမၼ်းမီး။ လွင်ႈတၢင်းဢမ်ႇသိူဝ်းၸႂ်ၼၼ်ႉ ႁဵတ်းသင်မၼ်းသမ်ႉပဵၼ်ယူႇ ၼိုင်ႈၶိင်ႇၼိုင်ႈၶၢဝ်းၼိုင်ႈဝၼ်း လႅၵ်ႈလၢႆႈယူႇတိၵ်းတိၵ်း။ ၵၢင်ၼႂ်ၸဝ်ႉမႃးၵေႃႈပိူင်ၼိုင်ႈ ၵၢင်ဝၼ်းမႃးပိူင်ၼိုင်ႈ ဝၢႆးဝၼ်းမႃးပိူင်ၼိုင်ႈ ၵၢင်ၶမ်ႈမႃးပိူင်ၼိုင်ႈ။ မိူဝ်ႈဝႃးလႄႈမိူဝ်ႈၼႆႉ ဢမ်ႇမိူၼ်ၵၼ်။ ၼိုင်ႈၶိင်ႇၼိုင်ႈၶၢဝ်းၼိုင်ႈယၢမ်းၼႆႉ တွၼ်ႈႁဝ်းၼင်ႈတြႃးၼႆႉၵေႃႈ ယင်းဢမ်ႇမိူၼ်ၵၼ်။ မၢင်ပွၵ်ႈ ပေႃးမႃးၼင်ႈၵေႃႈ ၸဵပ်းၵမ်းလဵဝ်၊ မၢင်ပွၵ်ႈ ၼင်ႈၵိုတ်းၵေႃႈ ဢမ်ႇပႆႇၸဵပ်း။ မၼ်းယင်းမီးလွင်ႈတၢင်းလႅၵ်ႈလၢႆႈဢႃႈ ပေႃးတူၺ်းလီလီ။ တေဝႃႈႁဝ်းဢုပ်ႉပိူင်ႇလႆႈႁႃႉ ဢၼ်ဝေႇတၼႃႇ တေဝႃႈပဵၼ်ၶွင်ႁဝ်းတႄႉႁႃႉၼႆ။ သင်ဝႃႈမၼ်းဢုပ်ႉပိူင်ႇလႆႈ သင်ဝႃႈမၼ်းမီးတႄႉၼႆၸိုင် ႁဝ်းၶႂ်ႈဝႅၵ်ႇၵႂႃႇ ၵူႈၽၢႆႇၵူႈပၢႆး ၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်း သုၶၼၼ်ႉ ၵွပ်ႈပိူဝ်ႈမၼ်းမီးတႄႉ မၼ်းလႅၼ်ႁဝ်းၵႂႃႇ ၵမ်းလီၵမ်းၸၢႆး။ ၵွပ်ႈပိူဝ်ႈၼၼ် မၼ်းၵိုင်ႇတၢၼ်ႇႁဝ်းထုၵ်ႇလီၵႂႃႇႁႃ ဢၼ်မၼ်းၸႂ်ႈလၢႆးဢၼ်သၢင်ႇထုၵ်ႇၼၼ်ႉ။ ႁဝ်းၶႂ်ႈႁႃၵေႃႈႁႃ မၼ်းႁႃဢမ်ႇႁၼ်။ ပေႃးဢမ်ႇပႆႇလပ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႆႈၼၼ်ႉ ယွၼ်းၸိူဝ်ႉယွၼ်းၼၼ်ႉ မၼ်းဢမ်ႇလႆႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ပေႃးတေလႆႈမႃးလူၺ်ႈသုၸရိတ်ႉ လႆႈမႃးလူၺ်ႈၼမ်ႉၵတ်ႉၼၼ်ႉ လႆႈမႃးလူၺ်ႈဢႃႇသႃႇၼီႇၼၼ်ႉၼႆၵေႃႈ ႁဝ်းတေလႆႈႁတ်းႁတ်းႁၢၼ်ႁၢၼ် တေလႆႈၽိုၵ်းႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈ တေဢမ်ႇလႆႈပၢႆႈမၼ်းၼၼ်ႉၼႃႇ။ ၸွင်ႇဝႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၵူဝ်တုၵ်ႉၶ မၼ်းတိတ်းသုၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၵူဝ်တုၵ်ႉၶၼႆႉ သုၶၼႆႉၵေႃႈ မၼ်းတိတ်း။ မၼ်းမႃးၼမ်ၵိူဝ်လီၶႃႈၼၼ်ႉ ပဵၼ်ၶွင်လီၵွၼ်ႇၼႃႇ တုၵ်ႉၶၼႃႇ။ ပေႃးဢမ်ႇမီးတုၵ်ႉၶၵေႃႈ ဢမ်ႇၸၢင်ႈဢဝ်လႆႈႁဵတ်းတြႃး၊ ဢမ်ႇၸၢင်ႈႁဵတ်းႁႂ်ႈၸႂ်ႁဝ်းၼိမ်လႆႈ၊ ဢမ်ႇၸၢင်ႈႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃးလႆႈ။ ႁဝ်းၵုမ်ႇၵႂႃႇလူင်တူဝ်လိုမ်းၶိင်း ယူႇၸရိူဝ်ႈၸရႃႇၵႂႃႇ ယူႇပူၼ်ႉပီပူၼ်ႉလိူၼ်ပူၼ်ႉဝၼ်းၵႂႃႇ တၢႆၵႂႃႇလၢႆလၢႆ။ ပေႃးႁၼ်တုၵ်ႉၶၼႆႉ မၼ်းၸင်ႇတေႁၼ်ဢႃႇ သင်ႇဝေႇၵတြႃး။ ပေႃးဢမ်ႇႁၼ်တုၵ်ႉၶၵေႃႈ မၼ်းတိုၼ်းဢမ်ႇၵိူတ်ႇလႆႈဢႃႇ သင်ႇဝေႇၵဢၼ်ဝႃႈၼၼ်ႉ။ မၼ်းၵေႃႈထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ မူၼ်ႈပျေႃႇသိူဝ်း ႁႃလႆႈဢၼ်ပျေႃႇမူၼ်ႈသိူဝ်း တုၵ်ႉၶမႃးတႄႉ တေဢမ်ႇမႃးၵႆႈၸမ်ဢဝ်ၼႆႉ မၼ်းဢမ်ႇပဵၼ်လႆႈ မၼ်းတိုၼ်းတုၵ်ႉၶတိၵ်းတိၵ်းၵၼ်။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းၶႂ်ႈပူၼ်ႉမၼ်းၼႆၵေႃႈ တေလႆႈႁဵၼ်းႁူႉလႆႈယူႇၸွမ်းမၼ်းႁႂ်ႈလႆႈ။ ပေႃးႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈယဝ်ႉၼႆ မၼ်းၵတ်းယဵၼ်ၼႃႇ။ တူၺ်းတူၺ်းၵႂႃႇ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆၵေႃႈ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဢွၵ်ႇ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတူၵ်းယဝ်ႉၼႆၵေႃႈ ၽွၼ်းဢၵျူဝ်းတုၵ်ႉၶၼၼ်ႉၵေႃႈႁၢႆၵႂႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉၵေႃႈ ယဝ်ႉၵေႃႈ လွင်ႈတၢင်းသုၶၵတ်းယဵၼ်ၼႆႉၵေႃႈ ၵိူတ်ႇၶိုၼ်ႈမႃးၵမ်းလဵဝ် ႁွင်ႉဝႃႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ။ လွင်ႈတၢင်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်ႈသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ၼႆႉ မၼ်းပဵၼ်သမုတယသဵတ်ႈၸႃႇ။ မၵ်ႉၵသဵတ်ႈၸႃႇ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ပဵၼ်ဢၼတ်ႉတၼႃႇ။ ဢမ်ႇၸႂ်ႈၵဝ် ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ႁဵတ်းၸိူင်ႉၼႆ ဝူၼ်ႉၸိူင်ႉၼႆၵႂႃႇတိၵ်းတိၵ်း။ ပေႃးဝႃႈၵဝ်တူၵ်းၵႂႃႇယဝ်ႉ ဢတ်ႉတတိတ်ႉထိတူၵ်းၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇယဝ်ႉၼႆ ၶဝ်ႈၵႂႃႇတီႈ ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼႆႉ ပဵၼ်ၽွၼ်းဢၵျူဝ်းသုၶ။ ၽွၼ်းဢၵျူဝ်းသုၶၼႆႉ ပဵၼ်သင် ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇသမ်ႉပဵၼ်ႁိုဝ် ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၼႆႉ သဵတ်ႈၸႃႇဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉ ႁဝ်းထုၵ်ႇလီလႆႈထွမ်ႇလႆႈငိၼ်း ႁဝ်းထုၵ်ႇလီလႆႈႁူႉၸၵ်းမၼ်း ၼႂ်းသဵတ်ႈၸႃႇဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇသီႇပိူင်ၼႆႉ တႃႇတေႁူႉလႄႈ ႁူႉၽဵတ်း ႁူႉၶူမ် ႁူႉၸဵမ်း ႁူႉၽၢတ်ႇၼၼ်ႉၼႆၵေႃႈ လီလႆႈႁဵတ်းဢႃႈ။ ႁဝ်းၼင်ႈမိူဝ်ႈလဵဝ်ၼႆႉၵေႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်ႈသၼ်ႇၼၼ်ႉ ဢၼ်ႁဝ်းႁႃၼၼ်ႉ ႁဝ်းတေလႆႈႁၼ် ဢၼ်ႁၼ်ၸဵပ်းၼၼ်ႉၼႃႇ ဢၼ်ႁၼ်ၸဵပ်းၼၼ်ႉၼႃႇ ပဵၼ်တြႃး။ ဢၼ်ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ ဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ဢၼ်ႁၢဝ်ႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ပဵၼ်တုၵ်ႉၶတႄႉ မၼ်းမီးတႄႉ ၼႆႉပဵၼ်တူဝ်တုၵ်ႉၶ ၼႆႉပဵၼ်တုၵ်ႉၶ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်ႈသၼ်ႇၼႆႉ သမ်ႉဢမ်ႇၸႂ်ႈၵဝ်။ ဢတ်ႉတသမ်ႉဝႃႈပဵၼ်ၵဝ် တူဝ်သမုတယသဵတ်ႈၸႃႇ သမ်ႉဝႃႈပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်တွင်ႉၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ၸႂ်ၵဝ်ၼႆႉၸဵပ်းၼႃႇ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ ဢၼ်ၼၼ်ႉၼႃႇ ပဵၼ်တူဝ်သမုတယသဵတ်ႈၸႃႇ။ ပေႃးမီးၵဝ်ၵေႃႈမီးၸဵပ်း ၵဝ်ၸဵပ်း ဢၼ်ဝႃႈၼၼ်ႉ ၵဝ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ၸဵပ်းၼၼ်ႉပဵၼ်ၽွၼ်းဢၵျူဝ်းတုၵ်ႉၶ။ ၶႃၼၼ်ႉပဵၼ်တူဝ်သမုတယသဵတ်ႈၸႃႇ ဢၼ်ၸဵပ်းၼၼ်ႉပဵၼ်တုၵ်ႉၶသဵတ်ႈၸႃႇ။ ၼႆႉ ပဵၼ်ဢၵျွင်းလႄႈဢၵျူဝ်း ပဵၼ်ႁဵတ်ႇလႄႈပဵၼ်ၽွၼ်း ႁဵတ်ႇတုၵ်ႉၶ ၽွၼ်းတုၵ်ႉၶ မၼ်းၸွမ်းၵၼ်။ ၼႆႉ သဵတ်ႈၸႃႇသွင်ဢၼ်။ မၵ်ႉၵသဵတ်ႈၸႃႇႁၢမ်ႈၼႆႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ မႃးတီႈတူဝ်ၵေႃႈ ဢမ်ႇမီးတူဝ်၊ မႃးတီႈၸႂ်ၵေႃႈ ဢမ်ႇမီးၸႂ်၊ မႃးတီႈၸဵပ်းၵေႃႈ ဢမ်ႇမီးၸဵပ်း၊ မႃးတီႈၵဝ်ၵေႃႈ ဢမ်ႇမီးၵဝ်။ ၼၼ်ႉႁွင်ႉဝႃႈ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ပေႃးႁဵတ်းၸိူင်ႉၼႆ တူၺ်းၸိူင်ႉၼႆၵႂႃႇတိၵ်းတိၵ်း ၵွၵ်းဢွၵ်ႇၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆၵေႃႈ ပေႃးၵဝ်တူၵ်းပႅတ်ႈယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၽွၼ်းဢၵျူဝ်းသုၶ။ ၽွၼ်းဢၵျူဝ်းသုၶၼႆႉ ပဵၼ်သင်၊ ပဵၼ်ဢမတထၢတ်ႈ။ ဢမတထၢတ်ႈသမ်ႉ ပဵၼ်သၽႃႇဝၸိူင်ႉႁိုဝ်၊ ၼိၸ်ႉၸ သၼ်ႇတိ သုၶ ဢမတ။ မၼ်ႈၵိုမ်း ပဵၼ်သၼ်ႇတိ သုၶ ပဵၼ်ဢမတထၢတ်ႈ။ ဢၼ်ၼႆႉ သဵတ်ႈၸႃႇ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်ႁဝ်းမႃးၼင်ႈႁႃၼႆႉ ဢမ်ႇၸႂ်ႈဝႃႈ ႁႃႁၼ်ၸဵပ်း ႁၼ်တုၵ်ႉၶၼႆႉ မၼ်းဢမ်ႇၸႂ်ႈတြႃး ဢမ်ႇၸႂ်ႈ မၼ်းပဵၼ်တြႃးတႄႉ ဢုမ်ႈၼၼ်ႉၼႃႇ။ ဢၼ်မၢၼ်ႇမႅၼ်ႈ ဢၼ်ၸႅတ်ႈလိူဝ်ၼႆႉၵေႃႈ ဢမ်ႇမီး၊ ဢၼ်ၸဵပ်းလႄႈ ၸႅတ်ႈလိူဝ်ၼႆႉၵေႃႈ မၼ်းႁၼ်လႆႈၵူႈၵေႃႉလူး၊ ဢမ်ႇဝႃႈထဝ်ႈဝႃႈၼုမ်ႇ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈပေႃႈၶႃႈ ဢမ်ႇဝႃႈမႄႈၶၢဝ် ဢမ်ႇဝႃႈၸဝ်ႈသၢင်ႇရႁၢၼ်း ႁၼ်ၵူႈၵေႃႉ။ ၸင်ႇဝႃႈ မၼ်းပဵၼ်ဢၼ်ၸႅတ်ႈ ဢၼ်ဝႃႈၼၼ်ႉ ပဵၼ်ပရမတ်ႉၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတၼႆႉ ပေႃးဢဝ်လၢႆးႁဵတ်းမၼ်း ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ၵွပ်ႈပိူဝ်ႈသင် ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼႃႇ၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉတေႁၼ်ၽြႃးၼၼ်ႉၼႃႇ။ ပေႃးဝႃႈ ပေႃးႁၼ်ၸဵပ်း ႁၼ်တုၵ်ႉၶ ၵေႃႈႁၼ်ၽြႃးၼၼ်ႉၼႃႇ၊ ပေႃးႁူႉၸဵပ်း ႁူႉတုၵ်ႉၶၼႆၵေႃႈ ႁူႉၸၵ်းၽြႃးၼၼ်ႉၼႃႇ၊ ႁူႉၸၵ်းၽြႃးတြႃးၼၼ်ႉၼႃႇ။ ပေႃးႁပ်ႉၸဵပ်း ႁပ်ႉတုၵ်ႉၶလႆႈၼႆၵေႃႈ ႁပ်ႉဢဝ်တြႃးၽြႃးၼၼ်ႉၼႃႇ။ ပေႃးၸဵပ်းႁၢႆ ၵဝ်တူၵ်းၶၢတ်ႇၵႂႃႇယဝ်ႉၼႆၵေႃႈ ထူပ်းၺႃးၽြႃးၼၼ်ႉၼႃႇ။ ဢၼ်ၼႆႉၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လု။ ထမ်းၸႂ်ႁူႉႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လုၼႆႉ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်ၼႃႇ။ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ႁဵတ်းၸိူင်ႉၼႆၼႆႉ ပဵၼ်ႁဵတ်ႇႁၢင်ႈဢဝ်ဢၵျွင်းတုၵ်ႉၶ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်လႄႈသင် ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။